သုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၼႆၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 29 လိူၼ်ထူၼ်ႈ 7 2020 ၶႃႈ ပီတႆးၶႃႈ 2114 ၼီႈ ၶမ်ႈၶိုၼ်းၼႆႉ ဝၼ်း ပုတ်ႉၼႆႉၼေႃႈ ၶၢဝ်းယၢမ်း 9 မူင်း 14 ၼႃးထီးၶႃႈ မႃးႁူပ်ႉၺႃးၵၼ် တင်းၶၢဝ်ႇၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ၶၢဝ်ႇၸၢႆးၼုမ်ႇ တေမီးသီႇႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းၶႃႈ ၵႂႃႇၸွမ်းၵၼ်ၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၵူၼ်းမိူင်းယၢင်းလႅင် ၼပ်ႉႁူဝ်ႁဵင် ၼႄၵၢင်ၸႂ် သၢၼ်ၶတ်းတေႃႇ လၢႆးႁဵတ်းသၢင်ႈ တပ်ႉသိုၵ်းမၢၼ်ႈ။ ႁူဝ်ၶေႃႈၶၢဝ်ႇထီႉသွင် လုၵ်ႈၼွင်ႉတပႄး ၸဝ်ႈပေႃႈသိၼ်ထမ်း ဝုၼ်းၸုမ်ႉ ႁူမ်ႈၵၼ်ၽုၵ်ႇတူၼ်ႈမႆႉ တီႈဝဵင်းၵဵင်းတုင်။ ႁူဝ်ၶေႃႈၶၢဝ်ႇထီႉသၢမ် တပ်ႉသိုၵ်းၸိုင်ႈတႆး RCSS ၸွႆႈပေႃႈမႄႈၵူၼ်းမိူင်း ႁဵတ်းၼႃး လႄႈ ပႂ်ႉၵူတ်ႇထတ်းပႃး ယႃႈမဝ်းၵမ်။ ႁူဝ်ၶေႃႈၶၢဝ်ႇထီႉသီႇ ၵူၼ်းဝၢၼ်ႈၵျွင်းၵုင်း ၸႄႈဝဵင်းၵျွၵ်ႉမႄး ၵေႃႉၼိုင်ႈ ၺႃးမၢၵ်ႇတႅၵ်ႇသႂ်ႇ တီႈၼႂ်းသူၼ်ၶဝ်ႈၵၢပ်ႇ။ ဢေႃႈၶႃႈ ၵေႃႈဢွၼ်တၢင်းသုတ်းၼႆႉၼေႃႈ သင်ဝႃႈပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ယဝ်ႉထုၵ်ႇၸႂ်ၼႆႉၼေႃႈ ၵေႃႈၵူတ်းတိတ်းတၢမ်းဝႆႉပၼ်ၶႃႈ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ ပဵၼ်ဝႃႈပၼ်ႁႅင်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ယဝ်ႉတူဝ်ႈလီငၢမ်းၼႆႉၼေႃႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၵူႈၵေႃႉၶႃႈ။ ဢေႃႈၶႃႈ ဢဝ်ၶဝ်ႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ။ ၵူၼ်းမိူင်းယၢင်းလႅင် ၼပ်ႉႁူဝ်ႁဵင် ဢၼ်ၼႄၵၢင်ၸႂ် သၢၼ်ၶတ်းတေႃႇ လၢႆးႁဵတ်းသၢင်ႈ တပ်ႉသိုၵ်းမၢၼ်ႈလႄႈ တုၵ်းယွၼ်းႁႂ်ႈတပ်ႉသိုၵ်းမၢၼ်ႈ ထွၼ်တပ်ႉဢွၵ်ႇၼႂ်းပိုၼ်ႉတီႈ ယွၼ်ႉသိုၵ်းမၢၼ်ႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းမိူင်းသေ ၶႃႈႁႅမ်တၢႆ ၽူႈယိင်းၵေႃႉၼိုင်ႈ ၼႂ်းဢိူင်ႇၶုတုထ ၸႄႈဝဵင်းတွႆႇလူဝ်း ၸႄႈတွၼ်ႈၽႃပုၼ်ႇ မိူင်းယၢင်းၼၼ်ႉသေ ၵူၼ်းမိူင်း ဢၼ်ယူႇသဝ်းၼႂ်းပိုၼ်ႉတီႈ မီးလွင်ႈဢမ်ႇႁၢၼ်ႉၸႂ်လႄႈ ၸင်ႇႁူမ်ႈၵၼ် ၼပ်ႉႁူဝ်ႁဵင် ၶိုၼ်းဢွၵ်ႇၼႄၵၢင်ၸႂ် သၢၼ်ၶတ်းတေႃႇ လၢႆးႁဵတ်းသၢင်ႈ တပ်ႉသိုၵ်းမၢၼ်ႈ ထႅင်ႈပဵၼ်ပွၵ်ႈၵမ်းထီႉသွင်ယဝ်ႉ ဝႃႈၼႆ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 7 2020 လိူၼ် 8 မႂ်ႇ 9 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းၵၢင်ၼႂ် 7 မူင်းၼၼ်ႉ ၵူၼ်းမိူင်းယၢင်းလႅင် ၸႄႈတွၼ်ႈၽႃပုၼ်ႇ ႁူမ်ႈၵၼ်တင်းၼမ် 4600 ပၢႆ ဢွၵ်ႇၼႄၵၢင်ၸႂ် သၢၼ်ၶတ်းတေႃႇ လၢႆးႁဵတ်းသၢင်ႈ တပ်ႉသိုၵ်းမၢၼ်ႈ မႃးထႅင်ႈလႄႈ တုၵ်းယွၼ်းႁႂ်ႈ တပ်ႉသိုၵ်းမၢၼ်ႈ ဢၼ်ပၵ်းသဝ်းဝႆႉတီႈ ၼႂ်းဢိူင်ႇၶုတုထၼၼ်ႉ ထွၼ်ဢွၵ်ႇၵႂႃႇတင်းသဵင်ႈၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 7 2020 ပူၼ်ႉမႃးၼၼ်ႉၼႆႉၼေႃႈ လိူၼ် 8 လွင်ႈ 12 ၶမ်ႈ ပီတႆး 2114 ၼီႈ ယွၼ်ႉသိုၵ်းမၢၼ်ႈသွင်ၵေႃႉ ဢဝ်ၵွင်ႈယိုဝ်း ၶႃႈႁႅမ်တၢႆ ၵူၼ်းဝၢၼ်ႈ ပူဝ်ႇလူဝ်ႇထ တီႈၼႂ်းဢိူင်ႇၶုတုထ ၽူႈယိင်းၸိုဝ်ႈႁွင်ႉဝႃႈ ၼေႃႇမူႉၼေႃႇ သေဢမ်ႇၵႃး ၸူၼ်ဢဝ်ပႃးၶူဝ်းၶွင်ငိုၼ်းၶမ်း တီႈတူဝ်မၼ်းၼၢင်း။ ၼွၵ်ႈလိူဝ်သေၼၼ်ႉ ၼႂ်းပီ 2020 ၼႆႉၵေႃႈ ၼင်ႇၵဝ်ႇ တပ်ႉသိုၵ်းမၢၼ်ႈ ၵမ်းၵမ်းမီးလွင်ႈ ဢဝ်မၢၵ်ႇလူင် ပိုတ်းယိုဝ်းၶဝ်ႈၼႂ်းဝၢၼ်ႈသေ ႁဵတ်းႁႂ်ႈၵူၼ်းဝၢၼ်ႈ တူၵ်းၸႂ်ၵူဝ်ႁႄလႄႈ ဝၼ်းထီႉ 22 လိူၼ်ထူၼ်ႈ 7 2020 ၼၼ်ႉ ၵူၼ်းမိူင်းယၢင်းလႅင် ဢၼ်ယူႇသၢင်ႈၵိၼ်သဝ်းၼႂ်းပိုၼ်ႉတီႈ ၸင်ႇႁူမ်ႈၵၼ် တင်းၼမ် 1500 ပၢႆ ဢွၵ်ႇၼႄၵၢင်ၸႂ် သၢၼ်ၶတ်းတေႃႇ ၼႃႈတပ်ႉသိုၵ်းမၢၼ်ႈ သီႇဢွင်ႈတီႈ ဢၼ်ပၵ်းသဝ်းဝႆႉၼႂ်းဢိူင်ႇၶုတုထ ၼင်ႇႁိုဝ် တပ်ႉသိုၵ်းမၢၼ်ႈ ပေႃးတေထွၼ်တပ်ႉဢွၵ်ႇၵႂႃႇ ဝႃႈၼႆ။ မိူဝ်ႈဝႃး ဝၼ်းထီႉ 28 လိူၼ်ထူၼ်ႈ 7 2020 ၶႃႈ ၵူၼ်းမိူင်းယၢင်းလႅင်ၼႆႉၼေႃႈ 4600 ပၢႆ ၶိုၼ်းဢွၵ်ႇၼႄၵၢင်ၸႂ် သၢၼ်ၶတ်း တပ်ႉသိုၵ်းမၢၼ်ႈထႅင်ႈ ပဵၼ်ပွၵ်ႈၵမ်းထီႉသွင်သေ တုၵ်းယွၼ်းႁႂ်ႈတပ်ႉသိုၵ်းမၢၼ်ႈ ဢၼ်ပၵ်းသဝ်းဝႆႉတီႈၼႂ်းဢိူင်ႇၶုတုထ ထွၼ်ဢွၵ်ႇၵႂႃႇၼႆယဝ်ႉ။ ၽူႈဢွၼ်ႁူဝ်ၵူၼ်းၼႄၵၢင်ၸႂ်ၵေႃႉၼိုင်ႈ လၢတ်ႈၼႄဝႃႈ တပ်ႉသိုၵ်းမၢၼ်ႈၼႆႉ ဝႆႉၵူၼ်းမိူင်းႁဝ်းၶႃႈ မိူၼ်ၼင်ႇပဵၼ်ၽူႈၶဵၼ်ၶဝ်သေ ဢမ်ႇမီးတၢင်းၽိတ်းၵေႃႈ ႁႃတၢင်းၽိတ်း ယိုဝ်းၶႃႈႁႅမ်တၢႆ။ ၼွၵ်ႈလိူဝ်သေၼၼ်ႉ သင်တပ်ႉသိုၵ်းမၢၼ်ႈ တိုၵ်ႉသိုပ်ႇပၵ်းတပ်ႉဝႆႉယူႇ ပေႃးၼႆၸိုင် တွၼ်ႈတႃႇလွင်ႈႁူမ်ႇလူမ်ႈ ၵူၼ်းၼႂ်းပိုၼ်ႉတီႈႁဝ်းၶႃႈ တေဢမ်ႇ တေမီးလွင်ႈမႆႈၸႂ်သေ လွင်ႈၵူၼ်းဝၢၼ်ႈ ထုၵ်ႇၶႃႈႁႅမ်တၢႆၵေႃႈ တေၸၢင်ႈပဵၼ်မႃးထႅင်ႈလႄႈ ႁဝ်းၶႃႈၵူၼ်းမိူင်း ၸင်ႇလႆႈႁူမ်ႈၵၼ် ဢၼ်ၼႄၵၢင်ၸႂ်သၢၼ်ၶတ်း လၢႆးႁဵတ်းသၢင်ႈ တပ်ႉသိုၵ်းမၢၼ်ႈလႄႈ တုၵ်းယွၼ်းႁႂ်ႈတပ်ႉသိုၵ်းမၢၼ်ႈ ဢၼ်ပၵ်းသဝ်းဝႆႉ တီႈၼႂ်းဢိူင်ႇၶုတုထ ထွၼ်တပ်ႉဢွၵ်ႇၵႂႃႇတင်းသဵင်ႈ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉယၢင်းလႅင်ၶဝ်ၼႆႉၼေႃႈ ဢွၵ်ႇမႃးသၢၼ်ၶတ်း တပ်ႉသိုၵ်းမၢၼ်ႈ ႁၢဝ်ႈႁၢဝ်ႈႁႅင်းႁႅင်း တီႈဢၼ်ပၵ်းတပ်ႉဝႆႉယူႇတီႈမိူင်းယၢင်းလႅင်ၼႆႉၼေႃႈ။ ၵေႃႈဝႃႈ မိူဝ်ႈပူၼ်ႉမႃးၼၼ်ႉၼႆႉၼေႃႈ သိုၵ်းမၢၼ်ႈၼႆႉၵေႃႈ လႆႈယိုဝ်းတၢႆပႅတ်ႈ ပီႈၼွင်ႉၵူၼ်းမိူင်းယၢင်းလႅင်ၶဝ် ပဵၼ်ၽူႈယိင်းၵေႃႉၼိုင်ႈၼႆႉၼေႃႈ သဵင်ႈၵႃႈ ဢဝ်ၵႂႃႇပႃးၶူဝ်းၶွင်ငိုၼ်းၶမ်းထႅင်ႈၼႆႉၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉယၢင်းလႅင်ၶဝ်ၼႆႉၵေႃႈ ဢမ်ႇႁၢၼ်ႉၸႂ် ၼိူဝ်တပ်ႉသိုၵ်းမၢၼ်ႈၼႆႉၼေႃႈ လၢႆးႁဵတ်းလၢႆးသၢင်ႈ တပ်ႉသိုၵ်းမၢၼ်ႈၶဝ်ၼႆႉၼေႃႈ ဢမ်ႇဝႆႉၵႃႈၶၼ်ၼိူဝ်ပေႃႈမႄႈၵူၼ်းမိူင်း ၶႂ်ႈယိုဝ်းတၢႆၵေႃႈတၢႆ ၶႂ်ႈႁႅမ်တၢႆၵေႃႈႁဵတ်းၼႆႉၼေႃႈ။ ၵွပ်ႈၼၼ်လႄႈ လၢႆးႁဵတ်းလႄႈလၢႆးသၢင်ႈသိုၵ်းမၢၼ်ႈၶဝ်ၼႆႉ ဢမ်ႇပေႃးၶႂ်ႈလီၼႆႉၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉမိူင်းယၢင်းလႅင်ၶဝ်ၼႆႉၵေႃႈ တုၵ်းယွၼ်းႁႂ်ႈတပ်ႉသိုၵ်းမၢၼ်ႈ ထွၼ်သိုၵ်းဢွၵ်ႇၵႂႃႇတီႈၼႂ်းမိူင်းယၢင်းလႅင်ၼႆႉၼေႃႈ။ ၵူၺ်း ႁၼ်တေႃႇထိုင်ယၢမ်းလဵဝ် သိုၵ်းမၢၼ်ႈၼႆႉၵေႃႈ ဢမ်ႇပႆႇထွၼ်သိုၵ်းၶဝ်ဢွၵ်ႇၼႆႉၼေႃႈ။ ပွင်ႇဝႃႈ ဢမ်ႇဢွၵ်ႇငၢႆႈငၢႆႈၶႃႈ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈၼႆႉၼေႃႈ။ ယႃႇဝႃႈတေဢွၵ်ႇသမ်ႉမႃးထႅင်ႈလူးၵွၼ်ႇၼႆႉၼေႃႈ။ ၵွပ်ႈၼၼ်လႄႈ လူဝ်ႇလႆႈဢွၼ်ၵၼ် ၽွမ်ႉႁူမ်ႈၵၼ်ၶႃႈ ၽွမ်ႉႁူမ်ႈၵၼ်လႄႈ သၢၼ်ၶတ်း ႁၢဝ်ႈႁၢဝ်ႈႁႅင်းႁႅင်းၼႆႉၼေႃႈ ႁႂ်ႈသိုၵ်းမၢၼ်ႈဢွၵ်ႇၵႂႃႇ ၼႂ်းမိူင်းယၢင်းလႅင် ႁႂ်ႈလႆႈၶႃႈ။ ၵွပ်ႈၼၼ်လႄႈ သင်ဝႃႈၽွမ်ႉႁူမ်ႈၵၼ်ၼႆၵေႃႈ တေဢမ်ႇလႆႈၼႆႉၼေႃႈ။ ဢမ်ႇဝႃႈမိူင်းယၢင်းလႅင်ၵေႃႈလီ ၵူႈတီႈတီႈၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၼႆႉၼႆႉၼေႃႈ သင်ဝႃႈႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ် ဢမ်ႇၸွႆႈၵၼ်ၶႃႈ ၼိုင်ႈၵေႃႉႁူဝ်ၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်း ၸွႆႈၵၼ်ၵိၼ်ၸွင်ႇဝၢၼ် ၸွႆႈၵၼ်ႁၢမ်ၸွင်ႇမဝ်ၼႆႉၼေႃႈ ၸွႆႈၵၼ်ဢဝ်ၸွင်ႇလႆႈၶႃႈ။ ဢၼ်ၼႆႉၶႃႈ သင်ဝႃႈႁဝ်းၸွႆႈၵၼ် ၽွမ်ႉႁူမ်ႈၵၼ်ၼႆၵေႃႈ တီႈဢၼ်ႁဝ်းၶႃႈ ၶႂ်ႈလႆႈၶႂ်ႈပဵၼ်ၼႆၵေႃႈ ၸၢင်ႈၵႂႃႇထိုင်တီႈယွတ်ႈ ႁွတ်ႈတီႈပၢႆ ထိုင်တီႈယိူင်းမၢႆႁဝ်းၶႃႈ လႆႈယူႇဝၼ်းၼိုင်ႈၼႆႉၼေႃႈ။ သင်ဝႃႈၶႃႈ ဢမ်ႇၶတ်းၸႂ် ဢမ်ႇၽွမ်ႉႁူမ်ႈၵၼ်ၼႆၵေႃႈ တေဢမ်ႇထိုင်တီႈယိူင်းမၢႆလႄႈၶႃႈ။ ဢေႃႈၶႃႈ သိုပ်ႇမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ လုၵ်ႈၼွင်ႉတပႄးၼေႃႈ ၸဝ်ႈပေႃႈသိၼ်ထမ်း ဝုၼ်းၸုမ်ႉ မႃးႁူမ်ႈၵၼ် ၽုၵ်ႇတူၼ်ႈမႆႉ တီႈဝဵင်းၵဵင်းတုင် ၵူၼ်းၼုမ်ႇတႆး ၽုၵ်ႇသွမ်ႈတူၼ်ႈမႆႉတင်းၼမ် ဝႃႈၼႆ။ ၼင်ႇႁိုဝ်ပေႃးတေပဵၼ် တီႈမၢႆတွင်းၼႂ်းဝၼ်းၵိူတ်ႇ ၸွမ်မုၼ်ယႂ်ႇ ၶုၼ်ႁေႃၶမ်း မိူင်းၸိုင်ႈထႆးၼႆႉၼေႃႈ ပႃးထီႉ 10 ၼႆသေ လုၵ်ႈၼွင်ႉတပႄး ၸဝ်ႈပေႃႈသိၼ်ထမ်း ဝုၼ်းၸုမ်ႉ မႃးႁူမ်ႈၵၼ် ၽုၵ်ႇတူၼ်ႈမႆႉလႄႈ ၸုမ်းၵူၼ်းၼုမ်ႇတႆး တီႈဝဵင်းၵဵင်းတုင်ၵေႃႈ လႆႈႁူမ်ႈၵၼ် ၽုၵ်ႇတူၼ်ႈမႆႉ ထႅင်ႈတင်းၼမ် ဝႃႈၼႆ။ မိူဝ်ႈဝႃး ဝၼ်းထီႉ 28 လိူၼ်ထူၼ်ႈ 7 2020 ၶႃႈ လိူၼ် 8 မႂ်ႇ 9 ၶမ်ႈ ပီတႆး 2114 ၼီႈ ယူႇတီႈလုၵ်ႈၼွင်ႉတပႄးၼႆႉၼေႃႈ တၵ်ႉၵႃႇသတ်ႉထႃး လႆႈႁူမ်ႈၵၼ် လူႇတၢၼ်း သွမ်ႈၽြႃး ယၢတ်ႇၼမ်ႉ ဝူၺ်ႇပၢၵ်ႈပၼ်ၵုသူဝ်ႇသေ ႁူမ်ႈၵၼ်ၽုၵ်ႇတူၼ်ႈမႆႉ ႁႂ်ႈပဵၼ်တီႈမၢႆတွင်း ၼႂ်းဝၼ်းၵိူတ်ႇ ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်း ၼႂ်းမိူင်းၸိုင်ႈထႆး ပႃးထီႉ 10 ယွၼ်းသူးထိုင်ၼႃႇ ႁႂ်ႈၸဝ်ႈပေႃႈသိၼ်ထမ်း ဝုၼ်းၸုမ်ႉ ယူႇလီ သုင်ဝၢၼ် လွတ်ႈၽေးၵူႈလွင်ႈလႄႈ ႁဵတ်းၵၢၼ်ထမ်းတြႃး ၼင်ႇတဵမ်တဵမ်ထူၼ်ႈထူၼ်ႈ ဢိၵ်ႇတင်းမီး ၽီသၢင်သတ်းၵူၼ်း ႁႂ်ႈဝၢၼ်ႈမိူင်းလႆႈၵတ်းယဵၼ် ဢွင်ႈတီႈ ႁေႃၵုတီႇ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ဝၢၼ်ႈႁိၼ်တႅၵ်ႇ ထိူတ်ႉထႆးၼေႃႈ ၸႄႈဝဵင်းမႄႈၽႃႉလူင် ၸႄႈတွၼ်ႈၵဵင်းႁၢႆး ၸိုင်ႈထႆးၼႆယဝ်ႉ။ တူၼ်ႈမႆႉဢၼ်ၼႃႇ လုၵ်ႈၼွင်ႉတပႄး ၸဝ်ႈပေႃႈသိၼ်ထမ်း ဝုၼ်းၸုမ်ႉ လႆႈၽုၵ်ႇၵႂႃႇၼၼ်ႉၼႃႇ တေမီးၸမ်မွၵ်ႈ သီၶွင်ႇၼႃႇၼေႃႈ 200 တူၼ်ႈ လႄႈ သီၶၢဝ် 200 တူၼ်ႈ၊ မႆႉၵမ်ႉၵေႃႇ 199 တူၼ်ႈ၊ မွၵ်ႇၵွၼ် 150 တူၼ်ႈ လႄႈ မႆႉသပေႇ 49 တူၼ်ႈ ဢိၵ်ႇတင်းတူၼ်ႈမႆႉထႅင်ႈလၢႆလၢႆမဵဝ်း ႁူမ်ႈၵၼ်တင်းမူတ်း 799 တူၼ်ႈ။ ယင်းမီးပႃး ပၢင်ႁေႃးလွတ်ႈ ထမ်ႇမၸၵ်ႉၵျႃႇ ဝူၺ်ႇဝၵ်ႈ ၵုသူဝ်ႇပႃးၼႆယဝ်ႉ။ မိူဝ်ႈၼႆႉ ဝၼ်းထီႉ 29 လိူၼ်ထူၼ်ႈ 7 2020 ၶႃႈ လိူၼ် 8 မႂ်ႇ 10 ၶမ်ႈ ပီတႆး 2114 ၼီႈ ယူႇတီႈ ၸုမ်းၵူၼ်းၼုမ်ႇတႆး TYO ဝဵင်းၵဵင်းတုင် ႁူမ်ႈၵၼ်ၽုၵ်ႇတူၼ်ႈမႆႉ ၼပ်ႉႁေႃႁဵင်တူၼ်ႈ သဵၼ်ႈတၢင်းၵဵင်းတုင် မိူင်းသၢတ်ႇ ဢွင်ႈတီႈ 19 လၵ်း ဝၢၼ်ႈဢမေႃးတေႇၼႆႉၼေႃႈ ဢိူင်ႇပၢင်လီ ၸႄႈဝဵင်းၵဵင်းတုင်ၼႆယဝ်ႉ။ ၸဝ်ႈတႃႇၼၸိူဝ်ႉၽၼ်းတူၼ်ႈမႆႉ ၸၢႆးယွတ်ႈၶမ်းလႄႈ တွၵ်ႇတိူဝ်ႇ ၸူဝ်ႇပျေႃႇဝိၼ်းၼႆႉၼေႃႈ လႆႈၵမ်ႉထႅမ်ငိုၼ်းတွင်း တႃႇၸႂ်ႉၸၢႆႇၵိၼ်ယႅမ်ႉ 100,000 ပျႃးၼႆႉၼေႃႈ။ ၸဝ်ႈၶွင်သူၼ်မွၵ်ႇ လွႆပၢင်ၵႂၢႆး ၵူဝ်ႇသၢၼ်းဢူးၼႆႉၼေႃႈ ၸွႆႈထႅမ်တူၼ်ႈမႆႉ 500 တူၼ်ႈ လႄႈ ၸၢႆးဝုၼ်းၵႅဝ်ႈ ၸိူဝ်ႉၽၼ်းတူၼ်ႈမႆႉထႅင်ႈ 5,000 မဵတ်ႉ။ ၼွၵ်ႈလိူဝ်ၼၼ်ႉၼႃႇ တေမီးတူၼ်ႈမွၵ်ႇၵွၼ်ႇ 100 တူၼ်ႈ၊ မႆႉၼိမ် 100 တူၼ်ႈ၊ တူၼ်ႈမွၵ်ႇသွႆႈလိူင် 1,000 တူၼ်ႈ၊ မႆႉသၵ်း 100 တူၼ်ႈ လႄႈ မႆႉၵႅင်း 100 တူၼ်ႈ။ ၸွမ်းၼင်ႇ ပေႃးတေမီးတီႈမၢႆတွင်း သၽႃႇဝ သိင်ႇဝႅတ်ႉလွမ်ႉ ပေႃးႁၢင်ႈလီ ၵတ်းၸိုၼ်ႈယဵၼ်လီၼၼ်ႉ ယူႇတီႈၸုမ်းၵူၼ်းၼုမ်ႇတႆး ဝဵင်းၵဵင်းတုင် ႁူမ်ႈၵူၼ်း 25 ၵေႃႉ လႆႈၽုၵ်ႇသွမ်ႈတူၼ်ႈမႆႉတင်းမူတ်း ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢိင်ဢဝ်မႃးတီႈၶၢဝ်ႇဝႅပ်ႉသၢႆႉ တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆၼေႃႈ။ လုၵ်ႈၼွင်ႉတပႄး ၸဝ်ႈပေႃႈသိၼ်ထမ်း ဝုၼ်းၸုမ်ႉၼႆၼေႃႈ ဢိၵ်ႇတင်း ၸုမ်းၵူၼ်းၼုမ်ႇတႆး TYO ဝဵင်းၵဵင်းတုင်ၼႆၼေႃႈ ဢွၼ်ၵၼ်ၽုၵ်ႇသွမ်ႈတူၼ်ႈမႆႉၵႂႃႇၼႆၶႃႈၼေႃႈ။ ၵေႃႈလၢႆၸိူဝ်ႉလၢႆမဵဝ်း ၵေႃႈၼမ်တႄႉတႄႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်လွင်ႈလီယူႇထႅင်ႈလွင်ႈၼိုင်ႈၼႆၶႃႈၼေႃႈ။ ၵွပ်ႈဝႃႈ ၼႂ်းမိူင်းသၼ်လွႆၸိုင်ႈတႆးၶႃႈ မီးၵၢၼ်တတ်းမႆႉၵၼ်ယူႇၵူႈမိုဝ်ႉယဝ်ႉၵေႃႈ ၵူႈဝၼ်းၼႆၼေႃႈ။ ၵူၺ်းသမ်ႉဢမ်ႇပေႃးၶႂ်ႈၽုၵ်ႇၵၼ်ၼႆၼေႃႈ။ ဢၼ်ၼႆႉၵေႃႈ သင်ဝႃႈႁဝ်းၶႃႈ ၽုၵ်ႇၵၼ်ၼမ်ၼမ် ၵူႈဝၢၼ်ႈယဝ်ႉၵေႃႈ ၵူႈဝဵင်းၼႆၵေႃႈ တေႁဵတ်းႁႂ်ႈထိူၼ်ႇၶိူဝ်းပႃႇမႆႉႁဝ်းၶႃႈၼႆၼေႃႈ သိင်ႇဝႅတ်ႉလွမ်ႉ သၽႃႇဝ မိူင်းသၼ်လွႆၸိုင်ႈတႆးႁဝ်းၶႃႈၼႆၵေႃႈ တေလီၶိုၼ်ႈမႃးလိူဝ်သေၵဝ်ႇၼႆၶႃႈၼေႃႈ။ ၵွပ်ႈဝႃႈ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ လွႆတီႈၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တူၼ်ႈမႆႉယႂ်ႇ တူၼ်ႈမႆႉလူင်ၼႆၵေႃႈ ဢမ်ႇၶႂ်ႈႁၼ်ယဝ်ႉၼႆၼေႃႈ။ မီးတႄႉတူၼ်ႈမႆႉဢွၼ်ႇဢိတ်းၵူၺ်းၼႆၼေႃႈ။ သင်ဝႃႈႁဝ်းၶႃႈ ဢမ်ႇဢွၼ်ၵၼ်ၽုၵ်ႇတူၼ်ႈမႆႉၶိုၼ်းၼႆၼေႃႈ တူၼ်ႈမႆႉႁဝ်းၶႃႈ ဝၼ်းမိူဝ်းၼႃႈမႃးၵေႃႈ ၸၢင်ႈတေပွတ်းႁၢႆၵႂႃႇ ဢမ်ႇမီးယဝ်ႉၼႆၼေႃႈ။ တူၼ်ႈမႆႉယႂ်ႇ တူၼ်ႈမႆႉလူင်ၼႆၼေႃႈ တေၶိုတ်းတူၼ်ႈမႆႉဢွၼ်ႇဢိတ်းၵူၺ်းၼႆၼေႃႈ။ ၵွပ်ႈၼၼ်လႄႈ သင်ဝႃႈပီႈၼွင်ႉတႆးႁဝ်းၶႃႈ ဢွၼ်ၵၼ်ၽုၵ်ႇတူၼ်ႈမႆႉ ၵူႈဝၢၼ်ႈၵူႈဝဵင်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ပတ်းပိုၼ်ႉၼႆၵေႃႈ တေပဵၼ်လွင်ႈလီတႄႉတႄႉၶႃႈ။ မိူၼ်ၼင်ႇပီႈၼွင်ႉ ၸုမ်းၵူၼ်းၼုမ်ႇတႆး ဝဵင်းၵဵင်းတုင်ၼႆၼေႃႈ လႆႈဢွၼ်ၵၼ်ၽုၵ်ႇသွမ်ႈၵႂႃႇၼႆၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယုၵ်ႉယွင်ႈၼမ်ႉၸႂ်ၼႆၼေႃႈ ၵေႃႈပၼ်ႁႅင်းယူႇၶႃႈ။ ၵွပ်ႈဝႃႈ ႁဵတ်းလွင်ႈလီၼႆၼေႃႈ ၽုၵ်ႇတူၼ်ႈမႆႉ ၸိူဝ်းၼႆႉ ပဵၼ်လွင်ႈလီတႄႉတႄႉၶႃႈၼေႃႈ။ ထိူၼ်ႇၶိူဝ်းပႃႇမႆႉ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တေၶိုၵ်ႉၶႅမ်ႉမႃးၶိုၼ်းလိူဝ်သေၵဝ်ႇၼၼ်ႉၼေႃႈ။ ႁဝ်းၶႃႈ ပီႈၼွင်ႉတႆး ၵူႈၵေႃႉ မီးပုၼ်ႈၽွၼ်း တႃႇတေႁဵတ်းသၢင်ႈၵႂႃႇၶႃႈ။ ဢမ်ႇၸႂ်ႈပုၼ်ႈၽွၼ်းၵေႃႉလႂ်ယဝ်ႉၵေႃႈ ၵေႃႉၼိုင်ႈၼႆၼေႃႈ။ ပဵၼ်ပုၼ်ႈၽွၼ်းပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ပတ်းပိုၼ်ႉၼႆၼေႃႈၶႃႈ လူဝ်ႇလႆႈၸွႆႈၵၼ်ၶႃႈ ဝၼ်းမိူဝ်ႈၼႆႉၼႆၼေႃႈ။ ဢေႃႈၶႃႈ သိုပ်ႇၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ တပ်ႉသိုၵ်းၸိုင်ႈတႆး RCSS ၼႆၼေႃႈ ၸွႆႈပေႃႈမႄႈၵူၼ်းမိူင်း ႁဵတ်းၼႃးလႄႈ ပႂ်ႉၵူတ်ႇထတ်းပႃး ယႃႈမဝ်းၵမ်။ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ၸွႆႈပေႃႈမႄႈၵူၼ်းမိူင်း ၸၢဝ်းၶိူဝ်းလွႆ ႁဵတ်းၼႃးလႄႈ ပႂ်ႉၵူတ်ႇထတ်းပႃး ယႃႈမဝ်းၵမ် ၸွမ်းႁိမ်းဝၢၼ်ႈ ႁိမ်းဢိူင်ႇၼႆၼေႃႈ ဢၼ်မီးၼႂ်းၸႄႈဝဵင်းမိူင်းၵိုင် ၸႄႈဝဵင်းၵေးသီး ၸိုင်ႈတႆးပွတ်းၸၢၼ်း။ မိူဝ်ႈဝႃး ဝၼ်းထီႉ 28 လိူၼ်ထူၼ်ႈ 7 2020 ၶႃႈ လိူၼ် 8 မႂ်ႇ 9 ၶမ်ႈ ပီတႆး 2114 ၼီႈ ဢိင်ၼိူဝ်ငဝ်းလၢႆး ၼႂ်းပိုၼ်ႉတီႈသေ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ၵႂႃႇၸွႆႈပေႃႈမႄႈၵူၼ်းမိူင်း ထူၺ်ႈၵႃႈ ႁၢပ်ႇၵႃႈ ၼႂ်းတူင်ႈၼႃးသေ ႁပ်ႉ ႁူမ်ႇလူမ်ႈ သမ်ႉပႂ်ႉၵူတ်ႇထတ်း ၵူၼ်းၵႃႉၶၢႆ သူသမ်ႉၵိၼ်ယႃႈမဝ်းၵမ် ၸွမ်းႁိမ်းဝၢၼ်ႈႁိမ်းဢိူင်ႇ လႄႈ ပေႃႈမႄႈၵူၼ်းမိူင်း ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ထိုင် ၵေႃႉသိုၵ်းၵေႃႉႁၢၼ် တႄႉတႄႉဝႃႈဝႃႈယူႇယဝ်ႉ ဝႃႈၼႆ။ ၸဝ်ႈၼႃႈတီႈၵေႃႉၼိုင်ႈ လၢတ်ႈၼႄဝႃႈ ၵၢၼ်ၽုၵ်ႇသွမ်ႈၼႃးတႄႉ မၢင်ပွၵ်ႈမၢင်ပီၵေႃႈ ၵႆႉမီးလွင်ႈယၢပ်ႇၽိုတ်ႇ လွင်ႈႁႅင်းၵူၼ်းဝႆႉ ယွၼ်ႉဝႃႈ တူင်ႈၼႃးၼမ် ၵူၼ်းသွမ်ႈ ဢမ်ႇၵုမ်ႇထူၼ်ႈ ၸဝ်ႈၼႃးမၢင်ၸဝ်ႈ လႆႈၵႂႃႇႁႃၵူၼ်းသွမ်ႈၼႃး တၢင်ႇဝၢၼ်ႈၵေႃႈမီးယူႇၶႃႈ လၢတ်ႈၼႄၼင်ႇၼႆ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 7/2020 ၼၼ်ႉၵေႃႈ ၵေႃႈ သိုၵ်းတပ်ႉၸိုင်ႈတႆး RCSS ၸွႆႈပေႃႈမႄႈၵူၼ်းမိူင်း မႄးသဵၼ်ႈတၢင်းသၢႆတၢင်းတီႈၼိုင်ႈ ၼႂ်းၸႄႈဝဵင်းမိူင်းပွၼ် ၸႄႈတွၼ်ႈလၢႆလႅမ် ၸိုင်ႈတႆးပွတ်းၸၢၼ်းမိူၼ်ၵၼ် ဝႃႈၼႆဢေႃႈၶႃႈ။ ဢၼ်ၼႆႉၵေႃႈ ယိင်ႈမႃးတီႈၶၢဝ်ႇၶွင်ဝႅပ်ႉသၢႆႉ တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ပိူဝ်ႈၶၢဝ်းႁဵတ်းသူၼ် ယဝ်ႉၵေႃႈ ႁဵတ်းၼႃးၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးၶႃႈ တေႁႃၸၢင်ႈၵူၼ်းမႃးႁဵတ်းၵၢၼ်ၼႆႉၵေႃႈ မီးလွင်ႈယၢပ်ႇၽိုတ်ႇဝႆႉၶႃႈ။ ႁဵတ်းသင်လႄႈပဵၼ်ၸိူင်ႉၼၼ်ၼႆၵေႃႈဝႃႈ ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈၼႆႉၵေႃႈ ဢွၼ်ၵၼ်ၵႂႃႇႁဵတ်းၵၢၼ်တီႈမိူင်းၶႄႇၵေႃႈမီး ဢွၼ်ၵၼ်ၶဝ်ႈမႃးႁဵတ်းၵၢၼ်ၼႂ်းမိူင်းၸိုင်ႈထႆးၵေႃႈ မီးဝႆႉတင်းၼမ်ၼႆၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉတႆးၶႃႈ တီႈယူႇဝႆႉတၢင်းၼႂ်းမိူင်းသၼ်လွႆၸိုင်ႈတႆးၼႆႉၵေႃႈ တေမီးၵူၼ်းထဝ်ႈၵမ်ႈပႃႈၼမ် ယဝ်ႉၵေႃႈ လုၵ်ႈဢွၼ်ႇၼႆၼေႃႈ ဢၼ်ပဵၼ်ၵူၼ်းၼုမ်ႇသၢဝ် ဢမ်ႇပေႃးၶႂ်ႈမီးယဝ်ႉၼႆၼေႃႈ။ ၼႂ်းမိူင်းသၼ်လွႆၸိုင်ႈတႆးၶႃႈ မီးၵေႃႈၵမ်ႈဢေႇၵူၺ်းၼႆၼေႃႈ။ ၵွပ်ႈၼၼ်လႄႈ တႃႇတေၵႂႃႇႁႃၵိၼ် တႃႇတေၵႂႃႇႁႃၵူၼ်း တေမႃးပၢတ်ႇၶဝ်ႈသွမ်းၼႃး ထႆသူၼ်ထႆၼႃး ၸႃႉၵႂႃႇၸိူဝ်းၼႆႉၵေႃႈ မီးလွင်ႈယၢပ်ႇၽိုတ်ႇၶႃႈ။ ၵွပ်ႈၼၼ်လႄႈ ၵေႃႈ သိုၵ်းတပ်ႉသိုၵ်းၸိုင်ႈတႆးၼႆႉၼေႃႈ RCSS ၼႆႉၵေႃႈ ၵႂႃႇၸွႆႈထႅမ်ပေႃႈမႄႈၵူၼ်းမိူင်း ထႆသူၼ်ထႆၼႃး ၸိူဝ်းၼႆႉၶႃႈ။ ဢၼ်ၼႆႉၵေႃႈ ၸွႆႈပေႃႈမႄႈၵူၼ်းမိူင်းၼႆႉၼေႃႈ ႁဵတ်းၵၢၼ် ၵႂႃႇပဵၼ်လွင်ႈလီတႄႉတႄႉၶႃႈ။ ၵွပ်ႈဝႃႈ ပေႃႈမႄႈၵူၼ်းမိူင်းၼႆႉၵေႃႈ ႁႃၵူၼ်းၵေႃႈယၢပ်ႇဝႆႉတႄႉၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ။ မိူၼ်ၼင်ႇၶႃႈၸၢႆးၼုမ်ႇလၢတ်ႈမႃးၼၼ်ႉၼႆႉၼေႃႈ ပီႈၼွင်ႉတႆးၶႃႈ ၵႂႃႇႁဵတ်းၵၢၼ်မိူင်းၶႄႇၵေႃႈမီး မႃးႁဵတ်းၵၢၼ်ၼႂ်းမိူင်းၸိုင်ႈထႆးၵေႃႈမီးဝႆႉတင်းၼမ်ၼႆႉၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉတႆးၶႃႈ တီႈဢၼ်ယူႇဝႆႉၼႂ်းမိူင်းသၼ်လွႆၸိုင်ႈတႆးၼႆႉၵေႃႈ ၵူၼ်းၼုမ်ႇသၢဝ် တီႈဢၼ်ႁဵတ်းၵၢၼ်ႁဵတ်းငၢၼ်း တီႈဢၼ်မီးဢဵၼ်မီးႁႅင်း ဢမ်ႇပေႃးမီးၼမ်ၼႆႉၼေႃႈ မီးၵေႃႈၵမ်ႈဢေႇၵူၺ်းၼႆႉၼေႃႈ။ ယဝ်ႉၵေႃႈ ပီႈၼွင်ႉတႆးၶႃႈ တီႈပဵၼ်ၼုမ်ႇသၢဝ်ၵမ်ႈၽွင်ႈၼႆႉၵေႃႈ ၵႂႃႇၵျွင်းၵၼ်ၼႆႉၼေႃႈ မႅၼ်ႈၽွင်းတိုၵ်ႉၶိုၼ်ႈႁဵၼ်းယူႇၼႆႉၼေႃႈ ဢမ်ႇတၼ်းၵႂႃႇၵိၼ်ၸၢင်ႈၶႃႈ။ ၵွပ်ႈၼၼ်လႄႈ ၵၢၼ်တေႁႃၵူၼ်းမႃးႁဵတ်းသူၼ်ႁဵတ်းၼႃး ပၢတ်ႇၶဝ်ႈပၢတ်ႇငႃး ၸႃႉၵႂႃႇၸိူဝ်းၼႆႉၵေႃႈ မီးလွင်ႈတၢင်းယၢပ်ႇၽိုတ်ႇဝႆႉၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသီႇၶႃႈ။ ၵူၼ်းဝၢၼ်ႈၵျွင်းၵုင်း ၸႄႈဝဵင်းၵျွၵ်ႉမႄး ၵေႃႉၼိုင်ႈ ဢၢင်ႈၺႃးမၢၵ်ႇတႅၵ်ႇ သႂ်ႇၼႂ်းသူၼ်ၶဝ်ႈၵၢပ်ႇလႄႈ လႆႈလူႉတၢႆထင်တီႈၵမ်းလဵဝ်။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 7 2020 ၶႃႈ မိူဝ်ႈဝႃးၼႆႉ ၶၢဝ်းယၢမ်းဝၢႆးဝၼ်း မွၵ်ႈ 1 မူင်း 30 မိၼိတ်ႉၼၼ်ႉ မီးၵူၼ်းဝၢၼ်ႈၵျွင်းၵုင်းၵေႃႉၼိုင်ႈ ၸိုဝ်ႈ ဢူးၶိတ်ႉမွင်ႇၼႆႉၼေႃႈ ဢႃႇယု 59 ပီ လႆႈၵႂႃႇလွင်းၶဝ်ႈၵၢပ်ႇမၼ်း တီႈၼႂ်းသူၼ် ဢၼ်မီးႁိမ်းဝၢၼ်ႈၵျွင်းၵုင်းသေ မၢၵ်ႇလႆႈတႅၵ်ႇ တိူဝ်ႉၺႃးသႂ်ႇၸွမ်းတူဝ်မၼ်းလႄႈ လႆႈလူႉတၢႆထင်တီႈၵႂႃႇၵမ်းလဵဝ် တီႈၼႂ်းသူၼ်ၶဝ်ႈၵၢပ်ႇၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းၼႂ်းပိုၼ်ႉတီႈၵမ်ႈၽွင်ႈၵေႃႈဝႃႈ ဢူးၶိတ်ႉမွင်ႇၼႆႉ ၵႂႃႇႁၼ်မႅၼ်ႈမၢၵ်ႇတီႈၼႂ်းသူၼ်သေ သမ်ႉဢဝ်မိတ်ႈတွႆႇမၢၵ်ႇတူၺ်းလႄႈ မၢၵ်ႇၸင်ႇၵိုင်ႉၵၢင်ႉတႅၵ်ႇ တိူဝ်ႉတူဝ်မၼ်းဝႃႈၼႆ။ တၢင်းၽၢႆႇၸုမ်းပရႁိတၶဝ် လႆႈၶဝ်ႈၵႂႃႇၸွႆႈထႅမ် ဢဝ်ၶၢပ်ႈတူဝ်တၢႆ ဢူးၶိတ်ႉမွင်ႇ ၵႂႃႇသူင်ႇဝႆႉတီႈႁူင်းယႃၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေၵႆႉၵႆႉလႆႈယိၼ်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇဝႃႈတေပဵၼ် ၵႂႃႇယဵပ်ႇၺႃး မၢၵ်ႇမႅင်းၽင်လိၼ်ၵေႃႈလီၼႆႉၼေႃႈ ယဝ်ႉၵေႃႈ ပိူၼ်ႈဢဝ်မၢၵ်ႇပွႆႇမႃးၵေႃႈလီၼႆႉၼေႃႈ ဢၼ်ၼႆႉႁႃႉ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၵေႃႈ လႆႈလူႉလႆႈတၢႆ မၢတ်ႇၵၼ်တင်းၼမ်ၼႆႉၼေႃႈ ယွၼ်ႉမၢၵ်ႇလူင်ၼႆႉၼႆႉၼေႃႈ။ ဢေႃႈၶႃႈ ၵွပ်ႈၼၼ်လႄႈ ဢၼ်ၼႆႉၵေႃႈ မၢၵ်ႇမီးဝႆႉတီႈၼႂ်းသူၼ်ၶဝ်ႈၵၢပ်ႇၼႆႉၼေႃႈ ဝူၼ်ႉဝႃႈ လွင်ႈတၢင်းပဵၼ်မႃးၸိူင်ႉႁိုဝ် ဢၼ်မၼ်းၼၼ်ႉၵေႃႈ ဢမ်ႇပႆႇလႆႈႁူႉ တႅတ်ႈတေႃးလီၼႆႉၼေႃႈ။ ပီႈၼွင်ႉတႆးၶႃႈ တီႈဢၼ်လႆႈတၢႆၵႂႃႇၼႆႉၼႆႉၼေႃႈ တေၵႂႃႇႁၼ်မႅၼ်ႈၺႃးမၢၵ်ႇသေ ယဝ်ႉၵေႃႈ ဢဝ်ၽႃႉဢဝ်မိတ်ႈၵႂႃႇတွႆႇလဵၼ်ႈၵေႃႈ ၸၢင်ႈပဵၼ်လႆႈၶႃႈ။ ဢမ်ႇၼၼ် တေၵႂႃႇယဵပ်ႇၺႃးမၢၵ်ႇသေ မၢၵ်ႇတႅၵ်ႇသႂ်ႇသေ လႆႈလူႉတၢႆၵေႃႈ ၸၢင်ႈပဵၼ်လႆႈၶႃႈ။ ပဵၼ်လႆႈသွင်လွင်ႈသွင်တၢင်းၼႆႉၼေႃႈ။ ၵႂႃႇတွႆႇမၢၵ်ႇသေလႄႈ လႆႈမၢၵ်ႇတႅၵ်ႇသႂ်ႇလႄႈ သေလႄႈ လႆႈတၢႆၵႂႃႇၵေႃႈ ၸၢင်ႈပဵၼ်လႆႈၶႃႈ။ ဢမ်ႇၼၼ် တေၸၢင်ႈၵႂႃႇယဵပ်ႇၺႃးမၢၵ်ႇသေ မၢၵ်ႇတႅၵ်ႇသႂ်ႇ ယဝ်ႉၵေႃႈတၢႆ ၵေႃႈၸၢင်ႈပဵၼ်လႆႈမိူၼ်ၵၼ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ဝႃႈၶႃႈႁၼ် ဢမ်ႇဝႃႈတေပဵၼ် မၢၵ်ႇမိုဝ်းၸိုၼ်းယၢမ်းၼႆၼေႃႈ မၢၵ်ႇၵွင်ႈၵေႃႈလီ မၢၵ်ႇၵေႃႈလီၶႃႈ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ၵူႈၵေႃႉၵူႈၵူၼ်းၼႆၼေႃႈ တီႈယူႇဝႆႉၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ယႃႇပေၵႂႃႇတွႆႇၵႂႃႇယႃႉမၼ်းၶႃႈ။ ႁဝ်းၶႃႈႁၼ်ၼႆၵေႃႈ လူဝ်ႇလႆႈလၢတ်ႈၼႄ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆၼေႃႈ ဢမ်ႇဝႃႈတေပဵၼ် တပ်ႉသိုၵ်းၸိုင်ႈတႆးႁဝ်းၶႃႈၵေႃႈလီၶႃႈ ႁႂ်ႈပိူၼ်ႈၵႂႃႇၵူတ်ႇထတ်း ယဝ်ႉၵေႃႈ ၵဵပ်းသိမ်းပၼ်ၼႆၼေႃႈ ၵွပ်ႈႁဝ်းၶႃႈ ဢမ်ႇမီးတၢင်းႁူႉၶႃႈ ဢမ်ႇမီးတၢင်းႁူႉတၢင်းႁၼ်ၼႆၼေႃႈ ဝႃႈမၢၵ်ႇၼႆႉ တေႁဵတ်းၸိူင်ႉႁိုဝ်ၼႆၼေႃႈ။ ၵွပ်ႈၼၼ်လႄႈ မၼ်းဢမ်ႇမိူၼ်မၢၵ်ႇၽိတ်ႉမၢၵ်ႇၶိူဝ် ၸိူင်ႉၼႆၶႃႈ။ ၵႃႈၼႆႉပဵၼ် မၢၵ်ႇၵွင်ႈ လႄႈ မၢၵ်ႇမိုဝ်းၸိုၼ်းယၢမ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈၽၢၵ်ႇဝႆႉၼႆၼေႃႈ ပီႈၼွင်ႉတႆးႁဝ်းၶႃႈ တီႈၼႂ်းမိူင်းသၼ်လွႆၸိုင်ႈတႆးၼႆၶႃႈၼေႃႈ ယႃႇပေၵႂႃႇတွႆႇၵႂႃႇယႃႉမၼ်းၶႃႈ။ သင်ဝႃႈႁဝ်းၶႃႈ ႁၼ်မႅၼ်ႈမၢၵ်ႇၼႆၶႃႈၼေႃႈ လူဝ်ႇလႆႈၵႂႃႇတၢင်ႇလၢတ်ႈၼႄ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းႁဝ်းၼႆႉ မၼ်းၼေႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၵေႃႈလီၶႃႈ။ ဢေႃႈၶႃႈ တွၼ်ႈတႃႇၶမ်ႈၶိုၼ်းၼႆႉၶႃႈ ၸၢႆးၼုမ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆၼေႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ဢေႃႈၶႃႈ ၵေႃႈၵမ်းလိုၼ်းသုတ်းၼႆၼေႃႈ သင်ဝႃႈပီႈၼွင်ႉတႆးႁဝ်းၶႃႈ ထုၵ်ႇၸႂ်ၼႆၼေႃႈ ၸွင်ႈယူႇထုပ်ႉၵေႃႈ ၸၢႆးၼုမ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆၼေႃႈ ပဵၼ်ဝႃႈပၼ်ႁႅင်းၸွင်ႈယူႇထုပ်ႉၶႃႈ ၸၢႆးၼုမ်ႇ ယဝ်ႉတူဝ်ႈလီငၢမ်းၶႃႈ။ မႂ်ႇသုင်ၶႃႈ။